ဢေႃႈၶႃႈ ၸဝ်ႈၶႃႈ ပႆႇသိမ်ႇမိုတ်ႈသေၶႃႈၼႆႉ ဢွၼ်တၢင်းၶႃႈ မႂ်ႇသုင်ၽူႈလဵပ်ႈႁဵၼ်းၶဝ် ၵူႈၵေႃႉၶႃႈၼေႃႈ။ ၶႃႈ သိုဝ်ႈၶႃႈႁွင်ႉ ၵႅဝ်ႈလႅင်း ဢမ်ႇၼၼ် ဢၢႆႈၵႅဝ်ႈ ယူႇမိူင်းပၼ်ႇၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းတၢင်ႇၸိုဝ်ႈၸုမ်းႁဝ်းလႄႈ သႅင်ႁုၼ်ၶိူဝ်းၼႆၶႃႈၼေႃႈ။ သႅင်မၼ်းတေႁုၼ်ႁႃႉ ဢမ်ႇႁုၼ်ႁႃႉၼႆလႄႈ ႁဝ်းၼင်ႇႁိုဝ် တွင်းမၼ်းတေမိူၼ်ၸိုဝ်ႈၸုမ်းမႃးလႄႈ ဢွၼ်ၵၼ်တူၺ်းၵၼ်ၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ တူၵ်းပုၼ်ႈၽွၼ်းၼႃႇ သူဝ်းလႄႈ သတ်ႉ ၼႆၶႃႈၼေႃႈ။ သတ်ႉ သတ်ႉ ၶႃႈ သူဝ်းၼႆႉ တီႈပွင်ႇမႃးဝႃႈ ၼႃႇၼႃႇ ၼၼ်ႉ ယွၼ်ႉၼၼ် ၵွမ်ႈၼၼ် သတ်ႉ ၼၼ်ႉလႄႈ မိူၼ်ၼင်ႇ ၸိူင်ႉၼင်ႇ ၼင်ႇႁိုဝ် မိူၼ်ႁိုဝ်။ So and such make the meaning stronger. သူဝ်းလႄႈတင်း သတ်ႉ ၼႆႉ မၼ်းႁဵတ်းႁႂ်ႈတီႈပွင်ႇမၼ်း ၵႅင်ႇၶႅင်လိူဝ်သေၵဝ်ႇ။ ဢၼ်ၼႆႉတႄႉ ႁဝ်းလူဝ်ႇႁူႉဝႆႉၶႃႈၼႃႇ။ တီႈပွင်ႇမၼ်း ငၢႆးၵၼ်သေတႃႉၵေႃႈ ၵူၺ်းၵႃႈဝႃႈ လၢႆးႁဵတ်းလၢႆးသၢင်ႈ မၼ်းဢမ်ႇမိူၼ်ၵၼ်ၶႃႈ။ ဢၼ်ၼၼ်ႉတႄႉ ႁဝ်းလူဝ်ႇႁူႉပွင်ႇၸႂ်ဝႆႉၶႃႈၼေႃႈ။ ပေႃးႁူႉပွင်ႇၸႂ်ယဝ်ႉၼႆ ႁဝ်းလူဝ်ႇၸႂ်ႉတိုဝ်း ဢမ်ႇၼၼ် ႁဝ်းလူဝ်ႇႁဵတ်းသၢင်ႈၵႂႃႇၸွမ်း။ ၵွပ်ႈၼၼ်လႄႈ မၼ်းၸႂ်ႉတိုဝ်းတီႈလႂ်ၼႆ မၼ်းၸႂ်ႉတိုဝ်းတီႈ adjective ဢမ်ႇၼၼ် adverb။ ပိူင်တႅၵ်ႈမၼ်းၵေႃႈ stupid မၼ်းငိူဝ်ႈ ငိူဝ်ႈ ငိူဝ်ႈၼေႃႈ။ မၼ်းငိူဝ်ႈ ပေႃးႁဝ်းသႂ်ႇ so ဢၼ်ၼႆႉပဵၼ် adjective ၶႃႈၼေႃႈ။ Adjective so ၼႆႉ မၼ်းသႂ်ႇၸွမ်း adjective။ ပေႃးသႂ်ႇ so လႄႈ တၢင်းၼႃႈမၼ်းၵေႃႈ မၼ်းငိူဝ်ႈၼႃႇ။ ၵွပ်ႈၼၼ် ဢၼ်ၶႃႈလၢတ်ႈမိူဝ်ႈၵႆႈၶႃႈၼေႃႈ so လႄႈတင်း such make the meaning stronger. မၼ်းႁဵတ်းႁႂ်ႈတီႈပွင်ႇမၼ်း ၵႅင်ႇၶႅင်မႃးသေၵဝ်ႇ ဢမ်ႇၼၼ် ၼႆႉ so stupid မၼ်းငိူဝ်ႈၼႃႇ။ Easily မၼ်းငၢႆႈၼႃႇ။ ၼႆႉပဵၼ် adverb ၶႃႈၼေႃႈ။ ၵေႃႈ ႁႃႉ ႁႅင်းၵေႃႈ ႁွင်ႉၶမ်ႈသင်ၶႃႈ ထုၵ်ႇလုၵ်ႉထၢမ်လႄႈ မၼ်းငၢႆႈၼႃႇၶႃႈၼေႃႈ။ ပေႃးသႂ်ႇ so တၢင်းၼႃႈမၼ်းၵေႃႈ မၼ်းငၢႆႈလူမ်ၼႃႇ။ ဢေႃႈ ငၢႆႈၼႃႇၼႃႇၼႆၶႃႈၼေႃႈ။ ပိူင်တႅၵ်ႈမၼ်း ဢေႃႈၶႃႈ so ၼႆႉ ႁဝ်းၵေႃႈၵႂႃႇၸွမ်း that လႆႈယူႇၶႃႈၼေႃႈ။ သႂ်ႇ that ၵေႃႈလႆႈ ဢမ်ႇသႂ်ႇ that ၵေႃႈလႆႈ။ ပေႃးသႂ်ႇ that ၼႆၵေႃႈ မၼ်းၵေႃႈတေယၢဝ်းၵႂႃႇ၊ ပေႃးဢမ်ႇသႂ်ႇ that ၼႆၵေႃႈ မၼ်းၵေႃႈတေပဵၼ် short sentence ၼႆၶႃႈၼႃႇ။ ဢၼ်ၼႆႉ ၶႂ်ႈပိူင်တႅၵ်ႈမၼ်းၵေႃႈ ဢၼ်ၼႆႉၵွၼ်ႇ။ She is so industrious that I love her. မၼ်းၼၢင်းၵႆႉႁဵတ်းၵၢၼ်ၼႃႇလႄႈ ၵွပ်ႈၼၼ် ၶႃႈႁၵ်ႉမၼ်းၼၢင်း။ ဢၼ်ၼႆႉ ၶႂ်ႈၼႄ so that ၶႃႈၼေႃႈ။ ဢၼ်လႆႈႁဵတ်းလႆႈသၢင်ႈမၼ်းၵေႃႈ ၸိူင်ႉႁိုဝ်ၼႆ ဢမ်ႇသႂ်ႇၵေႃႈလႆႈၶႃႈ။ မဵဝ်းလႃႈ ၼုမ်ႇဢေႃႈ ဢမ်ႇသႂ်ႇၵေႃႈလႆႈၶႃႈ။ ပေႃးဢမ်ႇသႂ်ႇၵေႃႈ ၸင်ႇမၼ်းပဵၼ် short sentence ၵူၺ်း။ ပေႃးသႂ်ႇၵေႃႈ ပေႃးဢမ်ႇသႂ်ႇၵေႃႈ မၼ်းၼၢင်းၵႆႉႁဵတ်းၵၢၼ်ၼႃႇလႄႈ ၶႃႈႁၵ်ႉမၼ်းၼၢင်း ၵေႃႈမႃးၶႃႈၼႃႇ။ ဢေႃႈ such ၼႆႉၵေႃႈ ႁဝ်းၸႂ်ႉၸွမ်း noun ဢမ်ႇၼၼ် adjective plus noun ၶႃႈၼေႃႈ။ ပေႃးတေၸႂ်ႉၸွမ်း adjective ၼႆၵေႃႈ တၢင်းလင်မၼ်းလူဝ်ႇမီး noun။ Noun ၼႆႉ မၼ်းမီးတၢင်းၼႃႈမၼ်းၶႃႈ၊ မၼ်းတေမီးတၢင်းလင်မၼ်းၵူၺ်း။ ပိူင်တႅၵ်ႈ noun ၼႆႉၵေႃႈ such people မိူၼ်ၼင်ႇၵူၼ်းတင်းလၢႆ။ Such a stupid story မိူၼ်ၼင်ႇ ဢပုမ်ႇငိူဝ်ႈႁူဝ်ၼိုင်ႈ။ ပေႃးမၼ်း such ၼႆႉ မၼ်းၸႂ်ႉၸွမ်း singular ၵေႃႈ ဢမ်ႇသႂ်ႇ a ၶႃႈ။ ပေႃးမၼ်း plural ၵေႃႈ ဢမ်ႇသႂ်ႇ a ၶႃႈ။ ပေႃးမၼ်းၸႂ်ႉၸွမ်း singular ၵေႃႈ ႁဝ်းလႆႈသႂ်ႇ a။ A, a, a. ၵွပ်ႈဝႃႈ people ၵူၼ်းတင်းလၢႆ မၼ်းမီးၼမ်ၼႃႇ၊ မၼ်းမီးၵေႃႉလဵဝ်လႄႈ ႁဝ်းဢမ်ႇသႂ်ႇ a ၶႃႈ။ So ၼႆႉၵေႃႈ မၼ်းၸႂ်ႉတင်း that လႆႈ၊ such ၵေႃႈ မၼ်းၵေႃႈတေၸႂ်ႉတင်း that လႆႈၶႃႈၼေႃႈ။ She is such an industrious girl that I love her. မၼ်းၼၢင်းပဵၼ်ၽူႈယိင်းဢၼ် ၵႆႉႁဵတ်းၵၢၼ်ၵေႃႉၼိုင်ႈ ၵွပ်ႈၼၼ် ၶႃႈႁၵ်ႉမၼ်းၼၢင်း။ Such လႄႈတင်း that မၼ်းတေႁႄႉဝႆႉ adjective လႄႈတင်း noun ၶႃႈၼေႃႈ။ So ၼႆႉၵေႃႈ မၼ်းသႂ်ႇၸွမ်း adjective ယူႇ၊ such ၵေႃႈ သႂ်ႇၸွမ်း adjective ယူႇ။ ၵူၺ်းၵႃႈဝႃႈ such ၼႆႉ မၼ်းတေမီးတၢင်းလင် adjective ၼႆႉ မၼ်းတေမီးတၢင်းၼႃႈ noun တွင်ႈၵႆႉသႂ်ႇ such။ Adjective ၼႆႉ မီးတူဝ်လဵဝ်ၵူၺ်းၼႃႇ တွင်ႈၵႆႉသႂ်ႇ so ၶႃႈၼေႃႈ။ We also use so and such with the meaning like it. ႁဝ်းသႂ်ႇ so လႄႈတင်း such ၸွမ်းၼင်ႇတီႈပွင်ႇမၼ်း ၸိူင်ႉၼႆၵေႃႈလႆႈ။ Somebody told me the house was building 100 years ago. I didn't realize it was so old. ၵူၼ်းမၢင်ၵေႃႉ လၢတ်ႈၶႃႈဝႃႈ ႁိူၼ်းလင်ၼၼ်ႉ မၼ်းၵေႃႇသၢင်ႈမႃး 1 ပီ ပၢၵ်ႇပူၼ်ႉၼၼ်ႉဝႃႈ။ ၵူၺ်းၵႃႈဝႃႈ ၶႃႈဢမ်ႇႁူႉဝႃႈ မၼ်းတေၵဝ်ႇပေႃးပႆႇထၼ်ႇၼၼ်ႉ။ လႄႈၵေႃႈ မၼ်းမီးထႅင်ႈႁူဝ်ၶေႃႈၶႃႈၼေႃႈ။ No such ဢၼ်ၼႆႉ ၼႆႉ လူဝ်ႇၶူးဝႆႉၵွၼ်ႇၶႃႈ။ You won't find the word bleed in the dictionary. There is no such word. သူၸဝ်ႈဢမ်ႇလူဝ်ႇတၢပ်ႈႁႃ ၶေႃႈၵႂၢမ်းဝႃႈ bleed ၼႆႉ။ သူၸဝ်ႈဢမ်ႇလူဝ်ႇတၢပ်ႈႁႃ ၼႂ်း dictionary ဢၼ်ၶေႃႈၵႂၢမ်းဝႃႈ bleed ၼႆႉ ၵွပ်ႈဝႃႈ မၼ်းဢမ်ႇမီးၼႆၶႃႈၼေႃႈ။ ၶေႃႈၵႂၢမ်းမၼ်းဢမ်ႇမီး၊ မၼ်းဢမ်ႇမီးၶေႃႈၵႂၢမ်းမိူၼ်ၼင်ႇ bleed တူဝ်ၼႆႉၼေႃႈၶႃႈ။ မီးယၢင်ႇၼႆၶႃႈ။